မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းတင်းသဵင်ႈ။ မိူဝ်ႈၼႆႉၶႃႈ တေမီးၶၢဝ်ႇ တူဝ်တႅၼ်းၸုမ်း UNFC လႄႈ လူင်ပွင်ၸိုင်ႈ NLD တေဢုပ်ႇဢူဝ်းၵၼ်ထႅင်ႈ တီႈတႃႈၵုင်ႈလႄႈ ၶၢဝ်ႇ တေႃႇဢွင်ႇသၢၼ်းသုၵျီႇ လႄႈ ၸွမ်ၽွင်းလူင်မိူင်းၶႄႇ လူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆ ၶေႃႈလႆႈၸႂ်ၵၼ် သွင်ႁူဝ်ၶေႃႈၶၢဝ်ႇၼႆႉသေ မႃးလၢႆးငၢၼ်းၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ၸုမ်းတူဝ်တႅၼ်း ဢုပ်ႇဢူဝ်းငူပ်ႉငီႉ ၵဵဝ်ႇၵၢၼ်မိူင်း TPN ၼႂ်းၶွင်ႇသီႇၾႅတ်ႇတရႄႇ ၸၢဝ်းၶိူဝ်းၽွမ်ႉႁူမ်ႈ UNFC လႄႈ ၸုမ်းလူင်ပွင်ၸိုင်ႈ NLD တေႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ် တီႈ NRPC ဝဵင်းလူင်တႃႈၵုင်ႈထႅင်ႈ ၵဵဝ်ႇလွင်ႈၵၢၼ်ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ ဝႃႈၼႆ။ ၸွမ်းၼင်ႇ မိူဝ်ႈၼႂ်းပၢင်ဢုပ်ႇဢူဝ်း ၸုမ်း UNFC ဢၼ်ၸွမ်သိုၵ်းလူင် ဢိၼ်ပႅၼ်ႇလႃႉ ဢွၼ်ႁူဝ်လႄႈ ၸုမ်းလူင်ပွင်ၸိုင်ႈ ဢၼ်ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ ဢွၼ်ႁူဝ် ဢုပ်ႇဢူဝ်းၵၼ် တီႈ NRPC တႃႈၵုင်ႈ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ 2016 ပူၼ်ႉမႃးသေ ယူႇတီႈၽၢႆႇၸၢဝ်းၶိူဝ်း UNFC လႆႈတုၵ်းယွၼ်းဝႆႉ လွင်ႈတႃႇႁႂ်ႈၽၢႆႇလူင်ပွင်ၸိုင်ႈ ၸွႆႈၵိုတ်းယိုဝ်းပၼ် ပၢင်တိုၵ်း ဢၼ်ၽၢႆႇတပ်ႉမတေႃႇမၢၼ်ႈ ထူဝ်းသိုၵ်းၶိုၼ်ႈယိုဝ်း ၼႂ်းပိုၼ်ႉတီႈၸၢဝ်းၶိူဝ်း ၼႂ်းမိူင်းတႆးပွတ်းႁွင်ႇလႄႈ လွင်ႈတႃႇၶေႃႈလႆႈႁပ်ႉႁွင်းၵၢၼ်မိူင်းၼႆသေ သွင်ၽၢႆႇၸင်ႇလႆႈၸတ်းပၢင်ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈ ဝႃႈၼႆ။ ပၢင်ဢုပ်ႇဢူဝ်းၼႆႉ တေတႄႇၸတ်းႁဵတ်း ၼႂ်းဝၼ်းထီႉ 20 လိူၼ်ဢေႃးၵၢတ်ႉ 2016 ၶၢဝ်းယၢမ်းၵၢင်ၼႂ် 9 မူင်း တီႈသုၼ်ၵၢင်ငမ်းယဵၼ် လႄႈ ၵၢၼ်ထုၵ်ႇမေႃပေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ဢၼ်မီးၼႂ်းဝဵင်းလူင်တႃႈၵုင်ႈ။ ၽၢႆႇ UNFC တႄႉ တေသူင်ႇၸုမ်းတူဝ်တႅၼ်း ဢုပ်ႇဢူဝ်းငူပ်ႉငီႉ ၵဵဝ်ႇၵၢၼ်မိူင်း TPN ၶဝ်ႈဢုပ်ႇ။ ၵူၺ်းၵႃႈ ၵဵဝ်ႇၽၢႆႇၸၢဝ်းၶိူဝ်း တေပႃးၽႂ်လႂ်ၵေႃႉ ၽၢႆႇလူင်ပွင်ၸိုင်ႈ တေပႃးၽႂ်လႂ်ၵေႃႉၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်း ဝႃႈၼႆၶႃႈ။ ၶွင်ႇသီႇၾႅတ်ႇတရႄႇ ၸၢဝ်းၶိူဝ်းၽွမ်ႉႁူမ်ႈ UNFC ပဵၼ်ၸုမ်းဢၼ်ဢမ်ႇပႆႇလႆႈလူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆ ၵိုတ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA တင်းလူင်ပွင်ၸိုင်ႈ ပၼ်ၸွမ်ၸိုင်ႈ ထဵင်းသဵင်ႇ ဢွၼ်ႁူဝ်ၸုမ်းၼိုင်ႈ။ ၼင်ႇႁိုဝ်တေၶဝ်ႈပႃးၸွမ်းလႆႈ ၼႂ်းပၢင်ၵုမ်လူင် ပၢင်လူင် 121 ပီၼၼ်ႉၵေႃႈ ယူႇတီႈပၢင်ၵုမ် UPDJC တီႈၼေႇပျီႇတေႃႇ ပူၼ်ႉမႃးၼၼ်ႉသေ လႆႈမၵ်းမၼ်ႈႁႂ်ႈၶဝ်ႈပႃးၸွမ်း ၼႂ်းၶေႃႇမတီႇ ႁူမ်ႈပွင်ၸၢတ်ႈ တႃႇပွင်ပဵၼ်ပၢင်ၵုမ်လူင်ပႃးယူႇ ဝႃႈၼႆ။ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ ဢၼ်ဢွၵ်ႇၶၢဝ်းတၢင်းလွင်ႈႁၵ်ႉႁွမ် လွင်ႈမိုတ်ႈၵိုဝ်းၸမ်ၸႂ် ၵႂႃႇႁွတ်ႈတီႈဝဵင်းလူင်ပေႇၵျိင်း ၸိုင်ႈမိူင်းၶႄႇသေ ႁူပ်ႉဢုပ်ႇဢူဝ်းၵၼ်တင်း ၸွမ်ၽွင်းလူင်မိူင်းၶႄႇ လီႇၶိူဝ်းသျႅင်ႇ ယူႇၼၼ်ႉ သွင်ၽၢႆႇလႆႈႁဵတ်းလိၵ်ႈႁူမ်ႈမၢႆ ၶေႃႈလႆႈၸႂ် ၵဵဝ်ႇလွင်ႈသၢင်ႈၶူင်းၵၢၼ်မႂ်ႇသေ လူင်းလၢႆးမိုဝ်းၸွမ်းၵၼ်ၵႂႃႇ။ သွင်ၽၢႆႇလႆႈဢုပ်ႇဢူဝ်းၵၼ် ပွင်သၢင်ႈၼႃႈၵၢၼ်ၵူႈလွင်ႈလွင်ႈ ၼႂ်းၵၢၼ်ပွင်ၽွၼ်းလီႁူမ်ႈၵၼ် လွင်ႈႁူမ်ႈပွင်သၢင်ႈ ၵဵဝ်ႇၽၢႆႇသိုၵ်း လွင်ႈၵေႃႇသၢင်ႈႁဵတ်းၶူင်းၵၢၼ် ၼႂ်းၵၢၼ်မုၼ်းလႅင်းၶိုၼ်ႈယႂ်ႇလႄႈ လွင်ႈၵပ်းသိုပ်ႇမိုတ်ႈၵိုဝ်း သွင်ၸိုင်ႈမိူင်း မျၢၼ်ႇမႃႇ ၶႄႇ ၸိူဝ်းၼႆႉသေ မီးၶေႃႈလႆႈၸႂ်ႁူမ်ႈၵၼ် ၵဵဝ်ႇလူၺ်ႈလွင်ႈ တႃႇၵေႃႇသၢင်ႈၶူင်းၵၢၼ် ႁဵတ်းၶူဝ်ၶၢမ်ႈလႅၼ်လိၼ် သွင်ၸိုင်ႈမိူင်း တီႈဝဵင်းလူင်ၵုၼ်လူင် ၼႂ်းပိုၼ်ႉတီႈၵူဝ်းၵၢင်ႉၼိုင်ႈသဵၼ်ႈ လွင်ႈတေၵေႃႇသၢင်ႈႁဵတ်းႁူင်းယႃ တီႈတႃႈၵုင်ႈလႄႈ ဝဵင်းလိူဝ်ႇ သွင်လင်လႄႈ လွင်ႈတႃႇႁူမ်ႈၵၼ်ပွင်သၢင်ႈ သဵၼ်ႈတၢင်းသၢႆတၢင်း ဢိၵ်ႇလွင်ႈတေႃႉသူင်ႇ ၵႃႉၶၢႆၵၢၼ်ပၢႆးမၢၵ်ႈမီး တီႈလႅၼ်လိၼ် သွင်ၸိုင်ႈမိူင်း ၸိူဝ်းၼႆႉသေ လႆႈလူင်းလၢႆးမိုဝ်း ႁဵတ်းလိၵ်ႈႁူမ်ႈမၢႆၸွမ်းၵၼ်ၵႂႃႇ။ ၼွၵ်ႈသေၼၼ်ႉ ၵဵဝ်ႇလွင်ႈၶူင်းၵၢၼ်သၢင်ႈၾၢႆ ၸႂ်ႉတိုဝ်းႁႅင်းၼမ်ႉ ဢိၵ်ႇဢွၵ်ႇၾႆးၾႃႉၼၼ်ႉသေ ၸွမ်ၽွင်းလူင်မိူင်းၶႄႇ ၶႂ်ႈႁႂ်ႈႁႃပၼ်ၶေႃႈတွပ်ႇ ဢၼ်ၵိုင်ႇငၢမ်ႇပဵင်းပေႃး တႃႇယိပ်းၵမ်ၼိူဝ်မၼ်းဢၼ်ၼိုင်ႈ ဝႃႈၼႆ။ ၵဵဝ်ႇလွင်ႈတေႁဵတ်းၸိူင်ႉႁိုဝ် ႁႃလၢႆးယိပ်းၵမ် ၶူင်းၵၢၼ်သၢင်ႈၾၢႆၼၼ်ႉသေ တေႃႇဢွင်ႇသၢၼ်းသုၵျီႇ ၶိုၼ်းတွပ်ႇလၢတ်ႈဝႃႈ ၽၢႆႇတၢင်းလူင်ပွင်ၸိုင်ႈ NLD လႆႈၶွတ်ႇၽွတ်ႈဝႆႉ ၶေႃႇမတီႇၸွပ်ႇထတ်းဝႆႉဢၼ်ၼိုင်ႈယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ ဢွၵ်ႇၶၢဝ်းတၢင်းလွင်ႈႁၵ်ႉႁွမ်မိုတ်ႈၵိုဝ်းၸမ်ၸႂ် ၵႂႃႇမိူင်းၶႄႇၼႆႉသေ ၸုမ်းၸဝ်ႈပၢႆးမေႃ ၼိဝ်းဢမေႇရိၵႃႇ ဢၼ်မီးတီႈဢမေႇရိၵၼ်ႇ ဢၼ်ပဵၼ်ၽူႈလူင်ႉလႅၼ်ႇ ၽၢႆႇၶူၼ်ႉၶႂႃႉလွင်ႈမိူင်းႁူမ်ႈတုမ်မျၢၼ်ႇမႃႇ မီးသူႇသႅၼ်ႇ တိၵ်ႉမႅၵ်ႉၵျီႇဢူဝ်ႇ ထတ်းသၢင်လၢတ်ႈတီႈ VOA လွင်ႈဝႃႈ ၵၢၼ်ဢွၵ်ႇၶၢဝ်းတၢင်းၼႆႉ ပဵၼ်လွင်ႈယႂ်ႇတႄႉတႄႉသေဢမ်ႇၵႃး ပဵၼ်ၵၢၼ်ထတ်းသၢင်ၼမ်ႉၵတ်ႉ ၵဵဝ်ႇၵၢၼ်ၵပ်းသိုပ်ႇၽွင်းတၢင်ပႃး လွင်ႈဝႃႈ မိူင်းႁူမ်ႈတုမ်မျၢၼ်ႇမႃႇ တေႁဵတ်းၸိူင်ႉႁိုဝ် ၵုမ်းထိင်းၼႂ်းၵၢၼ်ၵပ်းသိုပ်ႇ ဢဵၼ်ႁႅင်းယႂ်ႇ မိူၼ်ၸိူင်ႉၼင်ႇ မိူင်းၶႄႇလႄႈ မိူင်းဢမေႇရိၵၼ်ႇ။ ယွၼ်ႉဝႃႈ သွင်မိူင်းၼႆႉ မီးလွင်ႈငမ်းငဝ်းတေႃႇၼိူဝ်ၵၼ်ဝႆႉလႄႈ လွင်ႈၼႆႉ တေႃႇဢွင်ႇသၢၼ်းသုၵျီႇ လူဝ်ႇလႆႈႁဵတ်းႁႂ်ႈႁၼ်ဝႃႈ ဢမ်ႇလႆႈၵပ်းသိုပ်ႇပၼ်ႁႅင်းၽၢႆႇလဵဝ်ၵူၺ်း။ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇလႄႈ ၸုမ်းလူင်ပွင်ၸိုင်ႈ ဢၼ်ပႃးၸွမ်ၽွင်းလူင်တႃႈၵုင်ႈ ဢူးၽဵဝ်းမိၼ်ႉတဵင်း လႆႈလုၵ်ႉတီႈတႃႈၵုင်ႈ ဢွၵ်ႇၶၢဝ်းတၢင်းၵႂႃႇ မိူဝ်ႈဝၼ်းထီႉ 17 ဝၼ်း လိူၼ်ဢေႃးၵၢတ်ႉ 2016 ၸွမ်းၼင်ႇၶေႃႈၽိတ်ႈမွၵ်ႇ ၸွမ်ၽွင်းလူင်မိူင်းၶႄႇ။ ၼွၵ်ႈလိူဝ်ႁူပ်ႉဢုပ်ႇဢူဝ်း ၸွမ်ၽွင်းလူင် လီႇၶိူဝ်းသျႅင်ႇ တီႈႁူင်းႁေႃ ၵရဵတ်ႉႁေႃး ၼႂ်းဝဵင်းလူင်ပေႇၵျိင်းယဝ်ႉ မိူဝ်ႈဝၼ်းထီႉ 19 တေႁူပ်ႉထူပ်းတင်း ၸွမ်ၸိုင်ႈမိူင်းၶႄႇ သျီႇၽိင်ႇၵျိင်း သေဢမ်ႇၵႃး တေမီးလွင်ႈႁူပ်ႉထူပ်းၸွမ်း ၽူႈၼမ်းၸိၵ်းၸွမ် ၸုမ်းလူင်ပွင်ၸိုင်ႈမိူင်းၶႄႇၵႂႃႇ တေႃႇထိုင်ဝၼ်းထီႉ 21 ၸင်ႇပႆႇပွၵ်ႈၶိုၼ်း မိူင်းႁူမ်ႈတုမ်မျၢၼ်ႇမႃႇ ဝႃႈၼႆ။ မိူဝ်ႈပီ 2015 ပူၼ်ႉမႃးၼၼ်ႉၵေႃႈ တေႃႇဢွင်ႇသၢၼ်းသုၵျီႇ ယူႇတီႈ ၽူႈၼမ်းပႃႇတီႇၼူၵ်ႉယုင်း NLD သေ လႆႈၵႂႃႇဢႅဝ်ႇလဵပ်ႈႁဵၼ်းမိူင်းၶႄႇယဝ်ႉပွၵ်ႈၼိုင်ႈ ဝႃႈၼႆ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်း ယိင်းသဵင်ၸိင်ႇ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။